မတ်ႉသရိယ ဢၵတိ လီထိလႄႈ ၵၢၼ်ၽွမ်ႉႁူမ်ႈတႆး။ ၵဵဝ်ႇလူၺ်ႈပၢႆးၸႂ် လွင်ႈပဵၼ်လႆႈ ၽွၼ်းၸဵဝ်းမၼ်းၼႆႉ ပုတ်ႉထၽြႃးပဵၼ်ၸဝ်ႈ ႁေႃးတၢမ်းမႃးဝႆႉ ၵႂၢင်ၵႂၢင်ၵူင်ၵူင် တင်းလူင်တင်းၼမ်ယူႇၶႃႈ။ ပေႃးႁဵတ်းလွင်ႈလီၵေႃႈ လႆႈၽွၼ်းလီ၊ ပေႃးႁဵတ်းလွင်ႈႁၢႆႉၵေႃႈ ၸၢင်ႈတေလႆႈၽွၼ်းႁၢႆႉမၼ်းၼႆ ၽြႃးပဵၼ်ၸဝ်ႈႁေႃးဝႆႉယူႇၶႃႈဢေႃႈ။ ပေႃးၵေႃႉၼိုင်ႈလႆႈလီလႆႈပဵၼ်မႃး ၵေႃႉၼိုင်ႈထုၵ်ႇလီႁူမ်မူၼ်ႈၸူမ်းသိူဝ်းၸွမ်း ဢဝ်ၵုင်ႇမုၼ်ၸွမ်း ဢဝ်ၸႂ်မုတိတႃႇ တူၺ်းၵႂႃႇၽၢႆႇလွင်ႈတၢင်းလီမၼ်းသေ ယုၵ်ႉယွင်ႈပၼ်ႁႅင်း တေလႆႈၽွၼ်းလီၵုသူဝ်ႇမိူၼ်ၵၼ်ယူႇၶႃႈ။ ပေႃးပဵၼ်ၸိူင်ႉၼႆ သင်ၸိူင်ႉဝႃႈ ဝႆႉၸႂ်မတ်ႉသရိယသေ မၼ်းႁဵတ်းၸိူင်ႉႁိုဝ်လႆႈမႃးၵေႃႈဢမ်ႇႁူႉ သမ်ႉဢဝ်လွင်ႈတၢင်းၸႃႉ တူၺ်းဢွၼ်တၢင်း ပေႃးဝႃႈၼႆၸိုင် ၵူၺ်းၸၢင်ႈလႆႈမႃးၸႂ်ဢၵုသူဝ်ႇၼၼ်ႉၶႃႈဢေႃႈ။ ၵူၺ်းၵႃႈ ၵူၼ်းမိူင်းၶူင်းၵၢင်ႁဝ်း ၵမ်ႈၼမ်ၼမ်ၼႆႉ သမ်ႉမေႃဝႆႉၸႂ်မတ်ႉသရိယ ၸႂ်သူၺ်ႇတၢင်းၸႃႉၶႃႈ။ ၸႂ်ဢမ်ႇမႅၼ်ႈၵၼ်ပူၼ်ႉလိူဝ်သေ ၸႂ်မုတိတႃႇလႄႈ ဢၵုသူဝ်ႇၵေႃႈ ၸၢင်ႈမီးၼမ်လိူဝ်သေ တၢင်းလီၵုသူဝ်ႇဝႆႉၶႃႈဢေႃႈ။ လႆႈဝႆႉဝၢင်းၸႂ်မုတိတႃႇတေႃႇၵၼ်ၼႆႉ တေလႆႈဢဝ်သတိတြႃးသေ ၵျၢင်ႉၵမ် ပုၵ်ႇလဵင်ႉၼမ်ၼမ်သေယဝ်ႉ ၸင်ႇတေပဵၼ်မႃးလႆႈမႃး ၸႂ်ၵုသူဝ်ႇသေတႃႉ ဢၼ်ပဵၼ်ၸႂ်ဢၵုသူဝ်ႇ မတ်ႉသရိယၼႆႉ ဢမ်ႇၵျၢင်ႉဢမ်ႇၵမ်ၵေႃႈ မၼ်းမေႃလႆႈမႃးႁင်းၵူၺ်းမၼ်း ၼႂ်းမၢၵ်ႇႁူဝ်ၸႂ် ၸၢင်ႈမေႃလႆႈမႃး လႆမႃးၸိူင်ႉၼႆၵူၺ်းၶႃႈ။ မၼ်းငၢႆႈငၢမ်းၼႃႇ။ ၵွပ်ႈပိူဝ်ႈသၽႃႇဝၸႂ်ၵူၼ်းႁဝ်းၼႆႉ မေႃမိင်ႈမဝ်းသိူဝ်းလူၺ်ႈၸွမ်းငၢႆႈ လွင်ႈဢၵုသူဝ်ႇလႄႈသင် ၵွပ်ႈတူင်ႇဝူင်းႁိမ်းႁွမ်း သေႃႇသူၼ်းပၼ်ႁႅင်းလႄႈသင် ၸႂ်ဢၵုသူဝ်ႇၼႆႉ ဢမ်ႇမီးလွင်ႈႁၢမ်ႈတၢတ်ႈသီးတဝ်းသေ ၸၢင်ႈမေႃလႆၶဝ်ႈမႃး တီႈၼႂ်းဢူၵ်းၼႂ်းၸႂ်ႁဝ်း ၵူႈၸဝ်ႉၼႂ်ဝၼ်းၶမ်ႈၶႃႈဢေႃႈ။ ၵွပ်ႈၼႆ ပုတ်ႉထမုၼ်သႅင်ၶမ်းၽြႃးပဵၼ်ၸဝ်ႈ ၸင်ႇႁေႃးထမ်းတြႃးသင်ႇသွၼ်ပွၼ်ဢွႆႇ ၵူၼ်းမိူင်းၶူင်းၵၢင်ႁဝ်းၶႃႈဝႆႉ တေလႆႈၵႆႉၵႆႉၵျၢင်ႉၵမ် ၽုၵ်ႇလဵင်ႉၸႂ်မုတိတႃႇ ႁဵတ်းၵၢၼ်တၢင်းလီၵုသူဝ်ႇၼမ်ၼမ်သေ ႁႂ်ႈငိူင်ႉဝႄႈၵၢင်ယၢၼ် ၸႂ်မတ်ႉသရိယႁႃႈပႃး ၸိူဝ်းဢၼ်ၸၢင်ႈပၼ်ဢၵုသူဝ်ႇၼႆၶႃႈဢေႃႈ။ ၼႂ်းထမ်းတြႃးပုတ်ႉထၽြႃးပဵၼ်ၸဝ်ႈႁေႃးၼႄဝႆႉ ၸႂ်မတ်ႉသရိယႁႃႈပႃးၼႆႉၼႆ ၼိုင်ႈ လႃႇပမတ်ႉသယ ၸႂ်သူၺ်ႇ ဢၼ်ပိူၼ်ႈလႆႈသူးလၢပ်ႈၶႃႈ။ သွင် ဝၼ်ႇၼမတ်ႉသရိယ ၸႂ်သူၺ်ႇ ဢၼ်ပိူၼ်ႈႁၢင်ႈလီၽၢင်ငၢမ်းၼိူဝ်ႁဝ်းၸဝ်ႈၵဝ်ႇၶႃႈ။ သၢမ် ဢႃႇဝႃႇသမတ်ႉသယ ၸႂ်သူၺ်ႇ ဢၼ်ပိူၼ်ႈမီးႁိူၼ်းယႂ်ႇႁိူၼ်းလူင်။ မၢႆသီႇ ၵုရမတ်ႉသရိယ ၸႂ်သူၺ်ႇ ဢၼ်ပိူၼ်ႈလႆႈၼမ်ႉမျၢတ်ႈၼမ်ႉတွၼ်း။ ႁႃႈ ထမ်ႇမမတ်ႉသရိယ ၸႂ်သူၺ်ႇ ဢၼ်ပိူၼ်ႈလႆႈတြႃး လႆႈၶူး မေႃပိင်ႇၺႃႇ ၸိူဝ်းၼႆႉၶႃႈဢေႃႈ။ မိူဝ်ႈလဵဝ်ၼႆႉ ၼိုင်ႈၶႅၼ်းၼႃႇယဝ်ႉၶႃႈ။ ၵၢပ်ႈမိူင်းယၢမ်းလဵဝ် မၼ်းပဵၼ်မႃး ပၢၼ်သိုဝ်ႇၶၢဝ်ႇဢွၼ်ႊလၢႆႊ ဢွၼ်ၵၼ်ပၢႆႈလႄႈ ဢွၼ်ၵၼ်ႁဵတ်းသၢင်ႈ ဢွၼ်ၵၼ်လၢတ်ႈ ဢွၼ်ၵၼ်ၶၢႆႇ ထႃႈႁၢင်ႈလွတ်ႈလွတ်ႈလႅဝ်းလႅဝ်း သုၼ်ႇလႆႈလၢတ်ႈဢွၵ်ႇၼႆၵေႃႈ မီးႁင်းၽႂ်ႁင်းမၼ်းၶႃႈၼေႃႈ။ ဢမ်ႇၼၼ်ၵေႃႈ တႅမ်ႈပိုၼ်လၢႆး ပၢႆးႁပ်ႉႁၼ် ပႅၵ်ႇပိူင်ႈၵၼ်လႄႈ ၶေႉၶဵင်ႇၵၼ် ၸိူဝ်းၼႆႉၵေႃႈ မီးဝႆႉၶႃႈၼေႃႈ။ ႁၼ်ၵၼ်ယူႇသၵ်းသၵ်း။ ၵူၺ်းၵႃႈ ပေႃးဢဝ်ၸႂ်မတ်ႉသရိယႁႃႈပႃး ၼမ်ႉၸႂ်မေႃသူၺ်ႇ မေႃဢမ်ႇႁၼ်လွင်ႈလီၵၼ် ၸိူဝ်းၼၼ်ႉ ၶဝ်ႈမႃးၸွမ်း ပေႃးဝႃႈၼႆၸိုင် ဢၼ်ဢမ်ႇၵိုင်ႇပႅၵ်ႇၵၼ်ၼၼ်ႉၵေႃႈ ၶႅၼ်းထႅင်ႈႁႅင်း ပႅၵ်ႇၸႅၵ်ႇၼႃႈၵၼ်မႃး ၶိူဝ်းၶိူဝ်းၸိူင်ႉၼႆၶႃႈ။ ပႅၵ်ႇပိူင်ႈၵၼ် ၵွပ်ႈၵူၼ်းၸႅၵ်ႇသေ ပၢႆးႁပ်ႉႁၼ် ပႅၵ်ႇပိူင်ႈၵၼ်ယဝ်ႉ။ မိူဝ်ႈလဵဝ် လႆႈႁၼ်ဝႆႉ ပႃႇတီႇၸၢဝ်းၶိူဝ်းတႆးႁဝ်းၼင်ႇၵၼ်၊ တပ်ႉသိုၵ်းၸိုင်ႈတႆးႁဝ်းၼင်ႇၵၼ်၊ သေႉၼေး သဝ်ယႅၼ်း ၵဝ်ငႅၼ်းမႂ်းငေႃး ယိုတ်းမေႃးပွင်ႇလႃႇ ထိုင်တီႈတႆးတေႃႇတႆး ပၢတ်ႇၵၼ် ပၢတ်ႇၵၼ် ႁၢၼ်ႉၵၼ်ၶိုၼ်း ႁၢၼ်ႉၵၼ် တိုၵ်းၵၼ် တီႉၵၼ် မူၺ်ႉၵၼ်ပႅတ်ႈလႄႈ ပေႃႈမႄႈပီႈၼွင်ႉၸၢဝ်းၶိူဝ်းတႆး ပဵၼ်ၽိုၼ်းပဵၼ်ၽႆး လႆႈတုၵ်ႉယၢၵ်ႈၶၢၼ်ၸႂ်မႃးၸွမ်း ပၢၼ်သိုပ်ႇပၢၼ်ၶႃႈယဝ်ႉ။ ဢမ်ႇၸႂ်ႈဢေႇဢေႇၶႃႈၼေႃႈ။ ၵွပ်ႈပိူဝ်ႈမူႇပိူင်ပၢႆးႁပ်ႉႁၼ် ဢမ်ႇမိူၼ်ၵၼ်ၼႆႉ ဢိတ်းဢွတ်းၵူၺ်း။ ၵွပ်ႈပိူဝ်ႈႁဝ်းတေႃႇႁဝ်း ၸႅၵ်ႇၵၼ်လႄႈ ထိုင်တီႈတႆးတေႃႇတႆး သမ်ႉပေႃးဢမ်ႇၸၢင်ႈၶဝ်ႈႁႃၸူးၵၼ် မႃးလႆႈၼၼ်ႉၶႃႈယဝ်ႉ။ မိူၼ်ၼင်ႇဢၼ်ႁၼ်ၼႆႉၶႃႈဢေႃႈ။ ယူႇတီႈၼႂ်းသိုဝ်ႇၶၢဝ်ႇတူင်ႇဝူင်းၵူၼ်း ဢၼ်ပဵၼ် ၾဵတ်ႉပုၵ်ႉ ဝီႇၶျႅတ်ႉ ၸိူဝ်းၼၼ်ႉ လႆႈႁၼ်တႅမ်ႈတၢင်ႇ လွင်ႈတႆးတေႃႇတႆး သႄႉၵၼ် ၶႃႉၶၢႆၵၼ် လွင်ႈဢမ်ႇလီ လွင်ႈဢမ်ႇၸိုဝ်ႈဢမ်ႇၸႂ်ႈ လႃႇၵၼ် တၢင်ႇတၢင်းၽိတ်းၵၼ်ဝႆႉ ၵူႈဝၼ်း ၵူႈဝၼ်း ၵူႈလွင်ႈၵူႈမဵဝ်း ၶႃႈၼေႃႈ။ ဢမ်ႇၸႂ်ႈထတ်းသၢင် လွင်ႈႁဵတ်းတၢင်းသင်ၵၼ် သမ်ႉပဵၼ်သင်ၶႃႈလႃႇၼႆ ပဵၼ်ၶေႃႈသႄႉၼႄး လွင်ႈသုၼ်ႇတူဝ်လႄႈ သုၼ်ႇၸုမ်း ၶေႃႈဢမ်ႇႁၼ်လီၵၼ် လွၼ်ႉလွၼ်ႉၶႃႈ။ လၢႆးၸိူင်ႉၼႆၼႆႉ ပဵၼ်ၸႂ်မတ်ႉသရိယ ဢွၼ်ၵၼ်ဢဝ်တၢင်းၸႃႉဢၵုသူဝ်ႇ ၶဝ်ႈမႃးၼႂ်းႁဝ်း ပဵၼ်ႁူၺ်ႈပဵၼ်လမ်းၶႃႈဢေႃႈ။ ပေႃးပဵၼ်ၸိူင်ႉၼႆ တီႈၼႂ်းမိူင်းႁဝ်း တၢင်းယၢမ်ႈၸိူဝ်းၼႆႉ ၶဝ်ႈမႃးၵဝ်းယႃႉယုင်ႈ ႁၢဝ်ႈႁႅင်း ႁၢဝ်ႈႁႅင်းဝႆႉတႄႉတႄႉၶႃႈ လႆႈႁၼ်။ လႆႈဝႆႉဝၢင်းၸႂ် တၢင်းယၢမ်ႈၸိူဝ်းၼႆႉ ပေႃးမီးဝႆႉ တီႈၼႂ်းဢွၵ်းဢေႃၵူၼ်းၼိုင်ႈၵေႃႉၼႆ တေဢမ်ႇမီးပၼ်ႁႃသင်သေတႃႉၵေႃႈ ပေႃးမီးၼႂ်းတူင်ႇဝူင်းမုၵ်ႉၸုမ်းၽုင်ၵူၼ်းသေ ၵူၼ်းၶဝ်လေႃးလႄး ပဵၼ်မႃးႁၢင်ႈၽၢင်ၾိင်ႈထုင်း ၼႂ်းၸၢဝ်းၶိူဝ်းၵူၼ်း ဢၼ်ၼိုင်ႈလႄႈဢၼ်ၼိုင်ႈ ပေႃးဝႃႈပဵၼ်ၸိူင်ႉၼႆမႃးၸိုင် တေယဵၼ်းပဵၼ်ပၼ်ႁႃယႂ်ႇ မီးၽေးၶဵၼ်လူင်လူင်လၢင်လၢင်တႄႉတႄႉၶႃႈ။ လွင်ႈၸိူဝ်းၼႆႉ ပဵၼ်ၵၢၼ်လဵၼ်ႈၽၢမ်းတႃယွၵ်ႇလႅၼ် ႁႂ်ႈပီႈၼွင်ႉၵူၼ်းမိူင်း ၵႂၢင်ပူၵႂၢင်ပႃၸွမ်းၶႃႈဢေႃႈ။ ပီႈၼွင်ႉတႆးႁဝ်း ၵမ်ႈၼမ်ၼမ်ၼႆ ၵူၺ်းၵုမ်ႇလႆႈပၢႆႈလႆႈၼီ လွင်ႈၶီႇၼဵၵ်းတဵၵ်းတဵင်ၸိူဝ်းၼႆႉၶႃႈ။ ၽေးၶဵၼ်ပၢင်တိုၵ်း ပၢင်သိုၵ်း ပၢင်သိူဝ် ၸိူဝ်းၼႆႉလႄႈ ၵၢၼ်မၢၵ်ႈမီးလဵင်ႉတွင်ႉ ဢမ်ႇလႆႈႁဵတ်းလီလီၶႃႈ။ လိၵ်ႈလၢႆးပၢႆးႁူႉ ဢမ်ႇလႆႈႁဵၼ်းဢဝ်မႃးလႆႈလီလီ တႃႇတေၸႅၵ်ႇၽႄပၼ် ဢၼ်ထုၵ်ႇဢၼ်ၸႃႉ ဢၼ်တႄႉဢၼ်ၽၢင်ၼႆႉ ႁႅင်းဢေႇဝႆႉတႄႉတႄႉၶႃႈၼေႃႈ။ ၵႂၢမ်းလီၼႆႉ သၽႃႇဝၵူၼ်းႁဝ်းတွင်းယၢပ်ႇ၊ ၵႂၢမ်းမၢပ်ႇၼႆႉသမ်ႉ သၽႃႇဝၵူၼ်းႁဝ်းမၼ်းတွင်းငၢႆႈ ၶဝ်ႈႁူငၢႆႈလႄႈ ၵႂၢမ်းၽိတ်းပိူင်ႈ ယုမ်ႇယမ်ပဵၼ်လွင်ႈမၢၼ်ႇမႅၼ်ႈၵႂႃႇ ဢဝ်ပိူင်ပဵၼ်တႄႉမၼ်းတႄႉ ၸူမ်ႁၢႆပႅတ်ႈ။ ဝၢႆးလိုၼ်းမႃး ပေႃးသိုပ်ႇပဵၼ်ၼႆၵႂႃႇတိၵ်းတိၵ်း တေဢဝ်ၵၼ်ၽိတ်း ၶိတ်းပိၼ်ႈပဵၼ်ဢၼ်ၸိုဝ်ႈၸႂ်ႈၵႂႃႇၶႃႈ။ ၵွပ်ႈၼႆ ဢၼ်ၽိတ်းပိူင်ႈ ဢၼ်ႁဝ်းယိပ်းတိုဝ်းမႃးလႄႈ မိူဝ်ႈလဵဝ်တႆးႁဝ်း ၸင်ႇပိူင်ႈယိူင်းမၢႆ ပိူင်ၸႂ်တႅမ်ႇတိုၼ်ႇ ဢမ်ႇၶိုၼ်ႈသၢင်ႈၶိုၼ်ႈသုင် ၸၼ်ႉထၢၼ်ႈၵေႃႈ ဢမ်ႇၶိုတ်းပဵင်းပိူၼ်ႈမႃးလႆႈ။ ပႃႇတီႇပၢႆးမိူင်း ၸၢဝ်းၶိူဝ်းတႆးႁဝ်းၵေႃႈလီ တပ်ႉသိုၵ်းၸိုင်ႈတႆးႁဝ်းၵေႃႈယဝ်ႉ ၵွပ်ႈလူင်လိုမ်းဝႆႉၵၢၼ်ၸိူဝ်ႉၸၢတ်ႈႁိုဝ် ဢမ်ႇၼၼ် တူၵ်းၼႂ်းၶိုမ်းပိူၼ်ႈဝႆႉႁိုဝ် ၵူၺ်းလႆႈႁၼ်လႆႈငိၼ်း ဢဝ်ၽွၼ်းပၢင်တူဝ်ၵဝ်ႇပဵၼ်ယႂ်ႇ ဢဝ်ၽွၼ်းပၢင်ၸုမ်းၸဝ်ႈၵဝ်ႇပဵၼ်ယႂ်ႇသေ ၵေႃႉၼိုင်ႈဝႃႈ ၵဝ်ၶိုၵ်ႉ မႂ်းၶုၺ်ႇ မႂ်းငႅမ်ႉ၊ ၽၢႆႇၼိုင်ႈသမ်ႉဝႃႈ ၵဝ်လီ မႂ်းယွၵ်း၊ ၵဝ်ႁဵတ်းဢိူဝ်ႈၸင်ႇလီ၊ ၵဝ်ၵူၺ်းဢိူဝ်ႈတေႁဵတ်းလႆႈ၊ မႂ်းလႆႈလီ ၵဝ်ဢမ်ႇၸူမ်း၊ ၵဝ်ၵေႃႈတေဢမ်ႇလႆႈၶီ တေလႆႈလီလႆႈပဵၼ်မိူၼ်ၵၼ်ဢိူဝ်ႈ ၼႆသေလႄႈ ႁိမ်ၵၼ်ႁၢမ်းၵၼ် လွင်ႈဝႃႈပီႈၼွင်ႉၵၼ် လွၵ်ႇတွင်ႉၵၼ်ဝႆႉၵိုမ်းၵိုမ်း ဢၼ်ဝႃႈၼၼ်ႉၵေႃႈ ဢဝ်လိုမ်းပႅတ်ႈ။ ႁဵတ်းၼႆသေလႄႈ လွင်ႈထၢင်ႇထိူမ်ငမ်းငဝ်းၵၼ် ၵိူတ်ႇၶိုၼ်ႈပဵၼ်မီးမႃး ယဝ်ႉမႃးလႄႈ လွင်ႈပိၼ်ႇပၢႆႇယုမ်ႇယမ်ၵၼ်ၵေႃႈ ယွမ်းလူင်းမႃးတိၵ်းတိၵ်း။ တႃႇၵေႃႇသၢင်ႈလွင်ႈယုမ်ႇယမ်ၵၼ် ဢမ်ႇမီးယဝ်ႉလႄႈ လွင်ႈၽွမ်ႉႁူမ်ႈၵေႃႈ မီးႁွႆးတႅၵ်ႇၸၢတ်ႈမႃး၊ ဢမ်ႇၶႂ်ႈၶဝ်ႈႁႃၸူးၵၼ် ဢမ်ႇၶႂ်ႈဢုပ်ႇငူႉငီႉၵၼ်၊ ၽႂ်လႂ်ၵေႃႈ ပိုၼ်ဢွၵ်ႇလိၵ်ႈသေ ၵႃၼႄးၵဝ်ႉ ၵဝ်ႉၼႄးၵႃဝႆႉ။ ၵွပ်ႈမီးၸႂ်မတ်ႉသရိယ ၸႂ်သူၺ်ႇငေႃးၵၼ်လႄႈ ပၼ်ႁႃလူင်တႆးတေႃႇတႆး ပဵၼ်ၵွၼ်ႈပဵၼ်မၢမ်ႈ တႃလမ်ၶၢမ်ႇၸႂ်မႃးယူႇယဝ်ႉ။ ယိူင်းမၢႆၵၢၼ်ၸိူဝ်ႉၸၢတ်ႈတႆးႁဝ်းၼႆႉ ဢဝ်ၵၢတ်ႈၵၢင်းၵႆၵႂႃႇပႅတ်ႈယဝ်ႉ။ သင်ၸိူင်ႉဝႃႈ ၸႂ်မတ်ႉသရိယ ႁႅင်းယႂ်ႇၼမ်လိူဝ်တိူဝ်းမႃးၼႆၸိုင် ဢမ်ႇႁိုင်သင် ၸႂ်ဢၵတိၵေႃႈ ပႃးၸွမ်းမႃးၵမ်းလဵဝ်ၶႃႈယဝ်ႉ။ ၸႂ်ဢၵတိၼႆႉ မၼ်းႁဵတ်းႁႂ်ႈၵူၼ်းႁဝ်း ဢမ်ႇမီးၸႂ်ၽႃႇၵၢင်ဝၢင်းၶိုင်ႈ ႁႄႉၽၢႆႇပႃႈၼိုင်ႈ ယၢၼ်ၽၢႆႇပႃႈၼိုင်ႈ ဝၢႆႇၸူးထိုင်တၢင်းယၢမ်ႈလူႉလႅဝ်သေ ယဝ်ႉဢီးႁႂ်ႈၽႅဝ်ၵၼ်တူၵ်းၵူၼ်း လူၺ်ႈလူၺ်ႈလမ်းလမ်းၵၼ်ၵႂႃႇၸိူင်ႉၼၼ်။ ၵွပ်ႈပိူဝ်ႈၼႆလႄႈ ပုတ်ႉထမုၼ်သင်ႇၶမ်းၽြႃးပဵၼ်ၸဝ်ႈ သင်ႇႁေႃးတြႃးသင်ႇသွၼ် ၵူၼ်းမိူင်းၶူင်းၵၢင်ႁဝ်းဝႆႉဝႃႈ ဢၵတိသီႇပႃးၼႆႉ ပဵၼ်သဵၼ်ႈတၢင်း ၽူႈၵူၼ်းလီၵတ်ႉၶႅၼ်ႇႁဝ်းၶဝ် ဢမ်ႇထုၵ်ႇလီယၢင်ႈၸွမ်းႁွမ်းပႆ။ ၼိုင်ႈ သၼ်ႇတႃႇၵတိ ၵွပ်ႈမိုတ်ႈၵိုမ်း ႁၵ်ႉႁွမ်လႄႈ ၸပ်းပႃးၸွမ်းၽႂ်။ သွင် တေႃးသၵတိ ၵွပ်ႈတေႃးသ ပႅင်းၸၢင်းလႄႈ ၸပ်းပႃးၸွမ်းၽႂ်။ သၢမ် မေႃးႁၵတိ ၵွပ်ႈဢမ်ႇမီးတၢင်းႁူႉ ဢမ်ႇမေႃဝူၼ်ႉလႄႈ ၸပ်းပႃးၸွမ်းၽႂ်။ သီႇ ပယႃႇၵတိ ၵွပ်ႈၵူဝ်လႄႈ ၸပ်းပႃးၸွမ်းၽႂ် ၸိူဝ်းၼႆႉ။ ပေႃးဝႃႈ မူႇၸုမ်းပႃႇတီႇတပ်ႉသိုၵ်း ၽူႈဢွၼ်ႁူဝ် ၸိူဝ်းဢၼ်ၸဝ်ႈၵဝ်ႇမိုတ်ႈၵိုဝ်းၸမ်ၸႂ် ယုမ်ႇယမ်ပၼ်ႁႅင်းၼၼ်ႉ ဢမ်ႇထတ်းသၢင်လွင်ႈၽိတ်းလွင်ႈထုၵ်ႇသေ တႅမ်ႈၶၢဝ်ႇပၼ်လွင်ႈလီ လၢတ်ႈပဵၼ်လွင်ႈၵျႃႉ ယုၵ်ႉယွင်ႈ ပေႃးဢမ်ႇမီးဢွင်ႈတီႈမူၼ်ႉမႄး။ ၸိူဝ်းဢၼ်ၸဝ်ႈၵဝ်ႇဢမ်ႇၶႂ်ႈပၼ်ႁႅင်းပႅင်းၸၢင်းဝႆႉၼၼ်ႉတႄႉ သမ်ႉသေၼႄ တၢၼ်ၶတ်းတိုၵ်းတေႃး ပေႃးဢမ်ႇလႆႈပႅၵ်ႇလႆႈၵၢၵ်ႇယဝ်ႉ။ ၵူၼ်းၵမ်ႈၽွင်ႈသမ်ႉ ၵွပ်ႈဢမ်ႇႁူႉ ဢမ်ႇမေႃထတ်းသၢင်လႄႈ ယုမ်ႇၵႂႃႇ။ ၵမ်ႈၽွင်ႈသမ်ႉ ၵွပ်ႈၺႃးလွင်ႈလွၵ်ႇငိူတ်ႈလႄႈ ဢွၵ်ႇၸႂ်ၵူဝ်သေ ၸပ်းပႃးၸွမ်းၽၢႆႇၵႂႃႇ။ ၵမ်းလိုၼ်းသုတ်းမႃး ႁဵတ်းႁႂ်ႈဢဵၼ်ႁႅင်းသွင်ၽၢႆႇ ၽိတ်းၽႅၵ်ႇ တႅၵ်ႇငၢၵ်ႈၵၼ် ပဵၼ်မႃးဢဝ်မၢၵ်ႇတႃၵွၼ်းၾႆး တူၺ်းၵၼ်ဢမ်ႇလႆႈ။ ပေႃးဝႃႈပဵၼ်ၸိူင်ႉၼႆမႃးၵေႃႈ ၶၢႆးယဝ်ႉ။ သမ်ႉထႅင်ႈ ဢမ်ႇဝူၼ်ႉလွင်ႈၽိတ်းလွင်ႈထုၵ်ႇ တူၺ်းဢဝ် ၵေႃႉၼႆႉပဵၼ်ဢူၺ်းၵေႃႉၵဝ် ၵေႃႉၼွင်ႉ ပီႈၼွင်ႉၵဝ် တင်းၸုမ်းႁဝ်းပဵၼ်မႁႃႇ ပဵၼ်ဢူၺ်းၵေႃႉၵၼ်ဢေႃႈ။ ႁဵတ်းၼႆသေလႄႈ တိုဝ်ႉတၼ်းၵွင်လင်ၵၼ်ၸိူဝ်ႉၸၢတ်ႈသေ တၢင်းပႅင်းပီႈၼွင်ႉ ၸိူဝ်ႉႁိူဝ်ႇငိူၼ်ႈၶိူဝ်းလဵဝ်ၵၼ် ထိုင်တီႈႁဝ်းၼင်ႇၵၼ် ဢမ်ႇႁူပ်ႉငုပ်ႉငီႉဢုပ်ႇၵုမ်ၵၼ်လႆႈၼႆႉ ပဵၼ်ဢၼ်ႁဝ်းတူၵ်းလွၵ်းၽူႈၶဵၼ် ႁၢင်ႈၶိုမ်းဝႆႉၼၼ်ႉၶႃႈယဝ်ႉ။ ၸိူဝ်းၼႆႉပဵၼ်ၽွၼ်းၸႃႉ ၵွပ်ႈဢမ်ႇမီးဢၵတိတြႃးၼၼ်ႉၶႃႈဢေႃႈ။ ႁဝ်းၶႃႈထုၵ်ႇလီဢဝ်ပဵၼ်တွၼ်ႈသွၼ်ဝႆႉယူႇၶႃႈ။ ၵူၺ်းၵႃႈ တႆးႁဝ်းၶႃႈၼႆႉ မိူဝ်ႈလႂ်ၵေႃႈ ၵႆႉၵႆႉဝႃႈ ထုၵ်ႇဢဝ်တွၼ်ႈသွၼ်ယူႇသေတႃႉၵေႃႈ သမ်ႉဢမ်ႇမေႃလႅၵ်ႈလၢႆႈၼမ်ႉၸႂ်။ တေႃႇထိုင်ယၢမ်းၼႆႉ ပႆႇၶၢမ်ႈပူၼ်ႉလႆႈတီႈၶၵ်ႉတွၼ်ႈသွၼ် တွၼ်ႈတႃႇၽိင်ႈယၢမ်ႈလီငၢမ်း ဢၼ်ႁဝ်းမီးဝႆႉၼႆႉ ၼင်ႇႁိုဝ်ပေႃးတေသိုပ်ႇလၢမ်းတၢမ်ထိုင် မၼ်ႈၵိုမ်းယိုၼ်းယၢဝ်းၶၢဝ်းႁိုင်ၵႂႃႇလႆႈၼၼ်ႉ ၽိင်ႈယၢမ်ႈဢၼ်ၶုၺ်ႈၵႅၵ်ႉၸိူဝ်းၼၼ်ႉ ၵုၺ်ႉပႅတ်ႈပွႆႇၽႃႈပႅတ်ႈသေ ႁဝ်းတေလႆႈဢဝ်ၸႂ်တၢင်းလီၵုသူဝ်ႇ ႁဵတ်းပဵၼ်ၶူဝ်းပူၺ်ႇဢမူၺ်ႇ တၢမ်ပၼ်သႅၼ်းႁုၼ်ႈမႂ်ႇ ၸိူဝ်းတေမႃးၽၢႆႇလင်ၼၼ်ႉယဝ်ႉ။ ၵွပ်ႈၼႆ ႁဝ်းၶႃႈထုၵ်ႇလီငိူင်ႉဝႄႈသဵၼ်ႈတၢင်းၼမ်ႉၸႂ် မတ်ႉသရိယ ဢၵတိသေ တေလႆႈမေႃယူႇသၢင်ႈသဝ်းၸွမ်းၵႂႃႇ ၼႂ်းၼီႇထိသၢမ်ပႃးၼႆႉၶႃႈဢေႃႈ။ ၼိုင်ႈ ထမ်ႇမၼီႇထိ တြႃးၸိင်ႇတိုဝ်းၵမ် ၽြႃးပဵၼ်ၸဝ်ႈ။ သွင် လေႃးၵၼီႇထိ ၸိင်ႇတိုဝ်းၵမ် ၼၢမ်းလူင်တူင်ႇဝူင်းၵူၼ်း။ သၢမ် ရႃႇၸႃႇၼီႇထိ ၸိင်ႇတိုဝ်းၵမ် ၶုၼ်ၽွင်းငမ်းဝၢၼ်ႈမိူင်း။ ၵူၼ်းမိူင်းၶူင်းၵၢင်ႁဝ်းၶႃႈၼႆႉ ႁူမ်ႈမႃးၵိူဝ်းယမ် သႃႇသၼႃႇပုတ်ႉထၸဝ်ႈသေတႃႉ ဢၼ်မေႃယူႇသဝ်းၵျၢင်ႉၵမ်ၸွမ်း ၸိင်ႇတိုဝ်းၵမ်ၽြႃးပဵၼ်ၸဝ်ႈ ႁႂ်ႈမၼ်းပဵၼ်ၽဵၼ်ႈၽဵၼ်ႈ ႁႂ်ႈမၼ်းၽဵၼ်ႈၽဵၼ်ႈၼၼ်ႉၶႃႈၼေႃႈ တေလႆႈဝႃႈ ယုပ်ႈယွမ်းမႃးတႄႉတႄႉ ယုပ်ႈယွမ်းလႆႈတႄႉတႄႉၶႃႈ ၵမ်ႈပႃႈၼမ်။ ၵပ်းသွမ်းပဵၼ်တီႈၸဝ်ႈသင်ႇၶၶဝ်သေ ၵၼ်ႇတေႃးဝႆႈသႃ ၵမ်သိၼ်ႁႃႈယဝ်ႉၵေႃႈ ဝၼ်းၼၼ်ႉၵူၺ်းၼင်ႇၵဝ်ႇ။ ၸွင်ႇတူဝ်ၸဝ်ႈၵဝ်ႇသမ်ႉ ယိပ်းၵမ်သိၼ်ႁႃႈသေၼႆႉ လႆႈမၼ်ႈမၼ်ႈၵိုမ်းၵိုမ်းႁိုဝ် ဢၼ်ဝႃႈၼၼ်ႉ တိုၵ်ႉဢေႃႈ ႁူႉတူဝ်ၵၼ်ယူႇ။ ပေႃးဝႃႈတူဝ်ၸဝ်ႈၵဝ်ႇသမ်ႉ ဢမ်ႇႁတ်းထၢမ်ၶိုၼ်းတူဝ်ၸဝ်ႈၵဝ်ႇၼႆတႄႉ တိုၼ်းႁူႉလႆႈလွင်ႈႁဵတ်းၸွမ်းထမ်ႇမၼီႇထိၼႆႉ ႁႅင်းဢေႇဝႆႉယဝ်ႉ။ သင်ၸိူင်ႉဝႃႈ ပေႃးႁဝ်းပိူင်ႈသဵၼ်ႈတၢင်းထမ်းတြႃးၽြႃးပဵၼ်ၸဝ်ႈ မၢၵ်ႈၸီႉၼႄတၢင်းပၼ်ၼၼ်ႉ ပေႃးဝႃႈၼႆၸိုင် ၸၢင်ႈၵိူတ်ႇဢွၵ်ႇပဵၼ်မႃး ပၼ်ႁႃၼၵ်းၼႃသေ ၶိတ်ႇဢွင်ႈၶွင်ၶမ်ၵၼ်ယဝ်ႉ။ လေႃးၵၼီႇထိၼႆႉ ပဵၼ်ၽိင်ႈတိုဝ်းၵမ် လွင်ႈယႂ်ႇသေပိူၼ်ႈ ဢၼ်ထုၵ်ႇလႆႈႁဵတ်းၸွမ်း ၼႂ်းတူင်ႇဝူင်းၵူၼ်းႁဝ်း ၸူဝ်ႈၶၢဝ်းယၢမ်းမိူဝ်ႈလဵဝ်ၼႆႉၶႃႈယဝ်ႉ။ သုၼ်ႇလႆႈထၢင်ႇႁၢင်ႈလွတ်ႈလႅဝ်း တွၼ်ႈတႃႇၵူၼ်းႁဝ်းၼႆႉ လမ်ႇလွင်ႈသေတႃႉၵေႃႈ လွင်ႈမေႃယိုၼ်ႈႁပ်ႉဢဝ်ပုၼ်ႈၽွၼ်းၵေႃႈ တေလႆႈမီး။ လွင်ႈလွတ်ႈလႅဝ်းႁဝ်းၼႆႉ တေဢမ်ႇႁႂ်ႈမၼ်းလႆႈၵႂႃႇတုမ်ႉတိူဝ်ႉသႂ်ႇ သုၼ်ႇလႆႈလွတ်ႈလႅဝ်းပိူၼ်ႈ။ ၵွပ်ႈၼႆ လွင်ႈလွတ်ႈလႅဝ်းလႄႈ လွင်ႈဢဝ်ပုၼ်ႈၽွၼ်း ဢၼ်ၼႆႉ တေလႆႈယိပ်းတိုဝ်းၵမ် ၵႅမ်မိုဝ်း ၵိုတ်းၸွမ်းၵၼ်ၶႃႈဢေႃႈ။ ၵိၼ်လဝ်ႈမဝ်းသေ ႁွင်ႉပဝ်ႇၶၢင်ႈတၢင်း ဝၢၼ်ႈသူၼ်ၼႆႉ ဢမ်ႇၸႂ်ႈဝႃႈ လႆႈလွင်ႈလွတ်ႈလႅဝ်း၊ မၼ်းပၼ်တၢင်းလိူတ်ႇဝႆႉ ၵူၼ်းႁိမ်းႁွမ်းဢေႃႈ။ ႁေႃႈၵႃး ႁေႃႈပိၼ်ႉ ႁေႃႈပႅတ်ႈ ၶႂ်ႈၵိုတ်းၸိူင်ႉႁိုဝ် တီႈလႂ်ၵေႃႈ ၵိုတ်းလူင်းၵႂႃႇၼႆႉ ဢမ်ႇၸႂ်ႈဝႃႈ မီးသုၼ်ႇလွတ်ႈလႅဝ်းတူဝ်ၵဝ်ႇ။ မၼ်းၸၢင်ႈတုမ်ႉတိူဝ်ႉႁိမ်းႁွမ်းလႄႈ ၸင်ႇလႆႈဝႃႈ မီးမႃး မီးမၢႆ သဵၼ်ႈတၢင်းလႄႈလူတ်ႉယဝ်ႉ။ ပေႃးတိူဝ်ႉသၢင်ႈၵူၼ်းတၢင်ႇၵေႃႉၸိုင် ႁဝ်းတေလႆႈဢဝ်ပုၼ်ႈၽွၼ်းသႂ်ႇတႅၼ်းၼၼ်ႉၶႃႈဢေႃႈ။ ၼၵ်းၶဝ်ႇၵေႃႉၼိုင်ႈ ပေႃးတႅမ်ႈၶဝ်ႇပိုၼ်ၽၢဝ်ႇၸိုင်ၼႆ မၼ်းတေလႆႈလမ်း ငဝ်ႈႁၢၵ်ႈၶေႃႈမုၼ်းၶၢဝ်ႇသၢၼ် ႁႂ်ႈလႆႈမီးလၵ်းထၢၼ်မၼ်ႈမႅၼ်ႈၸိုဝ်ႈသႂ် ၸင်ႇတေပိုၼ်။ ပေႃးၽိတ်းပိူင်ႈၵႂႃႇၼႆတႄႉ ၼၵ်းၶဝ်ႇၵေႃႉၼၼ်ႉ မၼ်းၸၢင်ႈၺႃးပိူၼ်ႈဢဝ်လိူင်ႈမၼ်းၶႃႈဢေႃႈ။ ပေႃးတူၺ်းယၢမ်းလဵဝ် သိုဝ်ႇၶၢဝ်ႇတူင်ႇဝူင်းၵူၼ်းတႆးႁဝ်းၼႆႉ ဢၼ်တႅမ်ႈၶၢဝ်ႇလွင်ႈလီလွင်ႈၸႃႉ ႁႂ်ႈမၼ်းပေႃးလႆႈတၢင်းႁူႉတၢင်းႁၼ်ၼႆႉ လဵၵ်ႉဢေႇၵေႇမၢင်မႃးတိၵ်းတိၵ်းၶႃႈ။ ၵူၺ်းလႆႈႁၼ်လီသေၼႄၵၼ် လႆႈငိၼ်းၵႂၢမ်းၶႃႉၶၢႆၵၼ် ၼမ်ဝႃႈၼမ် ပဵၼ်ၵၢၼ်ဢၵုသူဝ်ႇလွၼ်ႉလွၼ်ႉၶႃႈဢေႃႈ။ ၸိူဝ်းၼႆႉ ပေႃးဢဝ်ထမ်းတြႃးၽြႃးပဵၼ်ၸဝ်ႈဝႃႈ ပေႃးဢဝ်လွင်ႈလေႃးၵႁဝ်းၶႃႈဝႃႈၵေႃႈ မၼ်းပဵၼ်လွင်ႈတႅၵ်ႇယႂ်ႇ။ ၼႆႉမၼ်းၼႄဝႃႈ တႆးႁဝ်းၶႃႈၼႆႉ ဢၼ်ႁဵတ်းၸွမ်းလေႃးၵၼီႇထိ ၽိင်ႈတိုဝ်းၵမ်ၼၢမ်းလူင်တူင်ႇဝူင်းၵူၼ်းၼႆႉ ႁႅင်းဢေႇဝႆႉတႄႉတႄႉ။ ၵွပ်ႈပိူဝ်ႈၼႆ ၵၢၼ်ၽွမ်ႉႁူမ်ႈႁဝ်းၶႃႈၵေႃႈ ဢမ်ႇၶိုပ်ႈၼႃႈ ၸင်ႇပေႃးၸၢတ်ႈဢၢတ်ႇတႅၵ်ႇယႂ်ႇမႃးၼၼ်ႉၶႃႈၼႃႇ။ ပေႃးၶိုၼ်းၶူၼ်ႉတူၺ်း ပိုၼ်းၵွၼ်ႇပူၼ်ႉမႃး တႆးႁဝ်း မီးဝၢၼ်ႈမီးမိူင်း မီးႁေႃသႅင်ႁေႃၶမ်း ႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင်မႃး။ မိူဝ်ႈၽွင်းၼၼ်ႉ မီးၸဝ်ႈမီးၶုၼ် မီးဢူႇမီးငဝ်း မီးၽုင်း မိူင်းတႆးလူင်ႁဝ်း ႁူင်လိုဝ်းၸွတ်ႇတူဝ်ႈၼႃႇၼၼ်ႉ လႃႇၸႃႇၼီႇထိ ၶိုၵ်ႉၶႅမ်ႉမၼ်ႈၵိုမ်း ၶိူင်ႇၶမ်ႉၼႅၼ်ႈၼႃ တိုဝ်းၵမ်ႁႅင်းဝိုၼ်းလႄႈ ၵူၼ်းၵေႃႈၶွၼ်ႇၵိုၼ်းမႃးၼၼ်ႉၶႃႈယဝ်ႉ။ ၽွင်းမိူဝ်ႈရႃႇၸႃႇၼီႇထိ ယုပ်ႈယွမ်းႁႅင်းဢေႇမႃးၼၼ်ႉ တႆးႁဝ်းလႆႈသုမ်းဝၢၼ်ႈသုမ်းမိူင်း တေႃႇထိုင်ဝၼ်းမိူဝ်ႈၼႆႉၼၼ်ႉၶႃႈၼႃႇၼေႃႈ။ ႁဝ်းလႆႈယူႇတႂ်ႈပိူၼ်ႈၽွင်းငမ်းမႃး ထုၵ်ႇၺႃးပိူၼ်ႈပေႉၵိၼ်တူလၢႆ ၶီႇၼဵၵ်းတဵၵ်းတဵင် တႆးႁဝ်းလႆႈတုၵ်ႉယၢပ်ႇၵိၼ်းၽၢၼ် ယၢပ်ႇယဵၼ်းၶၢၼ်ၸႂ်မႃး။ လိူဝ်သေပေႃးလႆႈယူႇတႂ်ႈရႃႇၸၼီႇ ဢမ်ႇမီးလွင်ႈၽဵင်ႇပဵင်း ဢမ်ႇမီးသုၼ်ႇလႆႈၸတ်းပွင်ႁင်းၶေႃသေဢမ်ႇၵႃး လႆႈၼီယၢၼ်ဢွၵ်ႇပၢႆႈလိၼ်မိူင်း ၽၢင်ႁူၵ်ႈၽၢင်ႁႄႇ လႆႈပူတ်းပွႆႇပႅတ်ႈတမ်း ၶူဝ်းသူၼ် ၶူဝ်းႁဵၵ်ႇ ၶူဝ်းလဵင်း ႁၢမ်းႁိူၼ်းႁၢမ်းယေးမႃး။ မိူဝ်ႈလဵဝ် ႁူဝ်ၼမ်ႉၵူၼ်းတႆးႁဝ်း လဵၵ်ႉဢေႇၵႄႇမၢင်မႃးတိၵ်းတိၵ်းယဝ်ႉ။ ၵွပ်ႈၼႆ ၸိူဝ်းဢၼ်ပဵၼ်ၽူႈဢွၼ်ႁူဝ်တႆး ၸိူဝ်းတူင်ႉၼိုင်ၵၢၼ်မိူင်း ၵၢၼ်သိုၵ်းဝႆႉယူႇၼႆႉ ထုၵ်ႇလီၽွမ်ႉသဵင်ပဵင်းပၢၵ်ႇ ႁွမ်းပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေ ၼမ်းၼႃႈႁႂ်ႈၸၢဝ်းၶိူဝ်းတႆးႁဝ်း ဢွၵ်ႇမူၼ်ႉပူၼ်ႉလွတ်ႈ တၢင်းတုၵ်ႉၶႁၢႆႉၸႃႉလူင်ၸိူဝ်းၼႆႉၵႂႃႇၶႃႈယဝ်ႉ။ သင်ၸိူင်ႉဝႃႈ ၽူႈဢွၼ်ႁူဝ်တႆးႁဝ်း ၵူၺ်းတေဢဝ်ပိူင်ငမ်းရႃႇၸၼီႇ ဢၼ်ဢမ်ႇၸွမ်းတြႃးၼၼ်ႉသေ ႁဝ်းတေႃႇႁဝ်းတိုၵ်းၵၼ် ၽၼ်းၵၼ် ႁၢမ်းၵၼ် ၵဝ်းၵၼ် ထၢၵ်ႇၵၼ် ထႅၵ်ႇၵၼ် ၸႅၵ်ႇၵၼ် ယႂ်ႇၵၼ် သိုပ်ႇၶူပ်းၵိၼ်မူၺ်ႉၵၼ် ၵႂႃႇယူႇတိၵ်းတိၵ်း ပေႃးဝႃႈၼႆၸိုင် တႆးႁဝ်းတိုၼ်းတေယဵၼ်ႁၢႆဝၢႆးဝွတ်ႈၵႂႃႇ ၼႂ်းမိူင်းၶူင်းၵၢင်ၼႆႉၵႂႃႇယူႇ ဢမ်ႇႁၢင်ႉ။ ၸိုင်ႈမိူင်းလုၵ်ႈၼိုင်ႈၼႆႉ ပေႃးမၼ်းယုပ်ႈယွမ်းႁႅင်းဢေႇဝႆႉ သၢမ်ပႃးၼႆႉ ပေႃးဝႃႈၼႆၸိုင် မိူင်းၼၼ်ႉတိုၼ်းတေတူၵ်းတႅမ်ႇသေ ထုၵ်ႇပိူၼ်ႈဢူမ်ဢိုၼ် မွတ်ႇႁၢႆဝၢႆးဝွတ်ႈၵႂႃႇ လွႆးလွႆးၶႃႈယဝ်ႉ။ ၼႂ်းလုမ်ႈၾႃႉလႆႈႁၼ်မႃးတင်းၼမ်ၶႃႈယဝ်ႉ လွင်ႈၸိူဝ်းၼႆႉ။ တႆးႁဝ်းၵေႃႈ ပေႃးၵူၺ်းတေဢဝ်ၸႂ်ဢၵတိပဵၼ်ငဝ်ႈပိုၼ်ႉၶၢမ်ႇ သမ်ႉဢဝ်ၸႂ်မတ်ႉသရိယႃႉၸွမ်းၵဝ်းၸိုင် ၼီႇထိသၢမ်ပႃး ယုပ်ႈယွမ်းဢွၼ်ႇဢူၼ်ႈ ဢူၼ်ႈၵႂႃႇ ပေႃးဝႃႈၼႆ မိူင်းႁဝ်းၵေႃႈ တေၸၢင်ႈၸူမ်ႁၢႆ ဝၢႆးဝွတ်ႈၵႂႃႇ ၼိူဝ်လုမ်ႈၾႃႉၼႆႉ။ ႁဝ်းလႆႈသုမ်းမႃး ၵႃႈၶၼ်ယႂ်ႇလူင် သုမ်းၽိင်ႈပၢႆးမိူင်းလီႁဝ်းဢမ်ႇၵႃး သုမ်းပႃးၵၢၼ်ၽွမ်ႉႁူမ်ႈၸိူဝ်ႉၸၢတ်ႈတႆးႁဝ်း ပေႃးတႅၵ်ႇယွႆႈၽူင်ႉယႂ်ႈဝႆႉယူႇယဝ်ႉ။ ၵွပ်ႈၼႆ ၸႂ်ဢၵုသူဝ်ႇ မတ်ႉသရိယႃႉလႄႈ ဢၵတိၸိူဝ်းၼႆႉ ႁဝ်းၶႃႈထုၵ်ႇလီ ပၢၵ်ႈပႅတ်ႈၼႂ်းပၢႆးဝူၼ်ႉႁဝ်း ဢဝ်ၸႂ်မုတိတႃႇ ပိုၼ်ၽႄႈ ၽိူၺ်ၽႄႈမႅင်ႇၵၼ်သေ ႁႂ်ႈလႆႈၽွၼ်းလီၵုသူဝ်ႇၼမ်ၼမ်ၵၼ်ၶႃႈ။ ဢဝ်ၸႂ်ၵုသူဝ်ႇ ႁဵတ်းႁႂ်ႈၽိင်ႈတိုဝ်းၵမ် ၼီႇထိသၢမ်ပႃး ႁႅင်းယႂ်ႇလွၼ်ႉလိုၵ်ႉ ၶိုၵ်ႉၶမ်ႇလမ်ႇလွင်ႈသေ ဢဝ်ၺၢၼ်ႇၶူၼ်ႉဝူၼ်ႉပၢႆ ႁႂ်ႈဢွၵ်ႇပူၼ်ႉ မူၼ်ႉလွတ်ႈလႆႈ ၸၢတ်ႈပၢၼ်ၶီႈၶႃႈ တူၵ်းၽၢၼ်ၼႆႉၵႂႃႇသေၵမ်း။ ထုၵ်ႇလီၽွမ်ႉသဵင်ပဵင်းပၢၵ်ႇ ၶွတ်ႇလိူတ်ႈၽၼ်းၵႅၼ်ႇသေ ႁဵတ်းသၢင်ႈႁႂ်ႈၶိူဝ်းတႆးမိူင်းတႆးလႄႈ ဢိၵ်ႇပႃး ၵူၼ်းမိူင်းၶူင်းၵၢင်လူင်ႁဝ်းၶႃႈတင်းလၢႆ ႁႂ်ႈထိုင်မိူင်းလွတ်ႈလႅဝ်းၵတ်းယဵၼ် လွတ်ႈၵၢင်းၽေးၶဵၼ် ၵူႈသၢမ်သႅၼ်းပိူင်သေယဝ်ႉ ႁႂ်ႈႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင် ၼႂ်းလုမ်ႈၾႃႉၼႆႉသေၵမ်းၶႃႈ။